ႁူမ်ႈတုမ်တီႇမူဝ်ႇၶရေႇသီႇၸိုင်ႈတႆး ႁႂ်ႈၵႂႃႇမီးလႂ် တွၼ်ႈ 1။ ၶိုၼ်းၶွၵ်ႈၵွၵ်းလူ SDU တႄႇယဝ်ႉၵိုတ်း တႄႇယဝ်ႉတိုၵ်း တႄႇထိုင်ၶိုင်ႈၶိုင်ႈၵၢင်ၵၢင်ယဝ်ႉပွႆႇ တႄႇယဝ်ႉယဵၼ်ယဝ်ႉၵေႃႈ တႄႇထႅင်ႈဢၼ်မႂ်ႇ ၸိူဝ်းၼႆႉ တိုၼ်းပဵၼ်တၢင်းယၢမ်ႈႁိုဝ် မီးလွင်ႈၶွင်ႈၶမ်ႁိုဝ် ဢိမ်ႇဝိူဝ်ႇယဝ်ႉႁိုဝ် ဢမ်ႇႁူႉလႆႈဝႃႈလႃႈ တိုၼ်းပဵၼ်ၵၢမ်ႇၸတႃႇၵၢၼ်ၸႂ် ဢၼ်ၵိူတ်ႇမႃးပႃးၸွမ်းတႆးႁိုဝ်။ တၢင်းထွႆႈၵႂၢမ်း ဢၼ်ပေႃႈထဝ်ႈဢွင်ႇၼုမ်ႇ သိုၵ်းႁၢၼ် ၵႆႉၵႆႉလၢတ်ႈ တႆးႁဝ်းၼႆႉ ၵႆႉၼႆႉ ၵိၼ်ဢွႆႈၵိၼ်ငဝ်ႈ ၵႂႃႇၸူးပၢႆလၢႆလၢႆ ၵိၼ်မႂ်ႇမႂ်ႇတႄႉ ၸဵမ်းဝၢၼ်ၸွႆႈၸွႆႈ ၵွႆႈၵိၼ်ၵွႆႈၸၢင် ပေႃးပူၼ်ႉၵၢင်လမ်း ၵႂႃႇၸူးပၢႆ ဢၼ်ဝၢၼ်ဢၼ်ၸဵမ်းမၼ်းၵေႃႈ ႁၢႆသဵင်ႈ။ ပူၼ်ႉမႃး မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီၼႆႉ 2019 ၼၼ်ႉ ၸုမ်းသိုၵ်းတႆး ပူဝ်ႇမွင်ႇ ပူဝ်ႇတေႇဝဵင်း ပူဝ်ႇဝႃႉ ၶဝ်တႄႇလုၵ်ႉၽိုၼ်ႉ သိုၵ်းမၢၼ်ႈၶွၵ်ႈမိူင်း တီႈဝဵင်းတၢင်ႉယၢၼ်း ပႃးၸဵမ်တီႈသူၼ်ၵူၺ်ႈ ၼွင်လႅင် လွႆမေႃႇ မိူင်းတႆးပွတ်းႁွင်ႇၼၼ်ႉ ဢဝ်ၸိုဝ်ႈသဵင်ယႂ်ႇလိုဝ်း ၵႂႃႇၸွတ်ႇတူဝ်ႈမိူင်းတႆး မိူင်းမၢၼ်ႈပတ်းပိုၼ်ႉ ႁဵတ်းႁႂ်ႈၵူၼ်းၼုမ်ႇ ၵူၼ်းၶဝ်ႈၸႂ်ယႂ်ႇၵႂႃႇ တိုၼ်ႇတူဝ်တိုၼ်ႇၸႂ် ၵၢၼ်ႁၵ်ႉၸၢတ်ႈ ၶဝ်ႈထိူၼ်ႇႁဵတ်းသိုၵ်း လုၵ်ႉၽိုၼ်ႉၶဵၼ်ၽူႈၶွၵ်ႈမိူင်း။ လိူၵ်ႈလိူၵ်ႈ ၼႂ်းဝၼ်းတီႈ 16 လိူၼ်ၼူဝ်ႇဝႅမ်ႇပႃႇ မႅၼ်ႈဝၼ်းလဵဝ် လိူၼ်လဵဝ်ၵၼ်ၼၼ်ႉ ၼင်ႇၵဝ်ႇ ၵူၺ်းၵႃႈ ပဵၼ်ပီၼႆႉ 2016 ၸုမ်းတႆးၼွၵ်ႈမိူင်း ဢူဝ်ႇဝႃႇသီး ၶဝ်ႁူမ်ႈၵၼ်ၵေႃႇတင်ႈ ႁူမ်ႈတုမ်တီႇမူဝ်ႇၶရေႇသီႇၸိုင်ႈတႆး SDU တီႈၼႂ်းမိူင်းထႆးဝႆႉသေ ၶုၼ်သႃႇဢွၼ်ဢဝ် တပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၶုပ်ႉယွမ်း ၵွမ်ႈၼွမ်းႁူဝ် တူဝ်ႈၸူး ၸုမ်းသိုၵ်းမၢၼ်ႈၶွၵ်ႈမိူင်း ဝၢႆးလင်ပူၼ်ႉ 10 လိူၼ် ၼိုင်ႈ ၵဵဝ်ႇလူၺ်ႈဢၼ်ၵေႃႇတင်ႈၶိုၼ်ႈမႃး ႁူမ်ႈတုမ်တီႇမူဝ်ႇၶရေႇသီႇၸိုင်ႈတႆး SDU ယၢမ်းၼၼ်ႉ ၵဵဝ်ႇလူၺ်ႈႁူမ်ႈတုမ်တီႇမူဝ်ႇၶရေႇသီႇၸိုင်ႈတႆး SDU မီးၼမ်ႉတိၼ်ၼမ်ႉမိုဝ်းသင်ၽွင်ႈ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း လႆႈၼႄၼမ်ႉၼႄတူဝ်သင်မႃးၽွင်ႈ။ သွင် ႁၼ်ထိုင်ၼိူဝ် SDU လီသိုပ်ႇပဵၼ်ၵႂႃႇၸိူင်ႉႁိုဝ် ပဵၼ်ပႃႇတီႇပၢႆးမိူင်း political party ႁႃႉ ပဵၼ်တႅဝ်းႁူမ်ႈ ပဵၼ်တီႈၶွၼ်ႈတုမ် ပိၼ်ႇပၢႆႇလႅၵ်ႈလၢႆႈၵၢင်ၸႂ်ၵၼ် forum ဢမ်ႇၼၼ်ၵေႃႈ ႁုပ်ႈၵိုတ်းယုတ်းယႃႉပႅတ်ႈယဝ်ႉႁႃႉ ၵွပ်ႈသင် မိူဝ်ႈလဵဝ်ယဵၼ်ႁၢႆဝႆႉယူႇ။ သၢမ် တႃႇ SDU တေမီးလွင်ႈလူင်ႉလႅၼ်ႇၵူမ်ႈၵဵဝ်ႇ ၶဝ်ႈဝွင်ႇႁူမ်ႈႁွမ်းၵၼ် တင်းတၢင်ႇမူႇတၢင်ႇၸုမ်း ပိူင်လူင်မၼ်း RCSS SSA ယၢမ်းၼၼ်ႉ လၢႆးဢၼ်လီသုတ်းမီးသင်။ သီႇ ယွၼ်ႉပိူဝ်ႈ SDU ဢမ်ႇပၵ်းတမ်းလၵ်းၼမ်းၵွၼ်းၶေႃ တင်းပိုၵ်း total indifference သေ သမ်ႉၵွႆးဢဝ်လၵ်းၼမ်း ဢၼ်ၵူၼ်းၵမ်ႈၽွင်ႈဝႃႈ ၽိူဝ်ႇဝၢဝ်းငၢမ်းဝႃႈ သုၼ်ႇလႆႈတႅပ်းတတ်းႁင်းတူဝ်ၵဝ်ႇႁင်းၶေႃ right of self determination ၼၼ်ႉလႄႈ ၵမ်ႈၽွင်ႈၶႂ်ႈၸီႉၼႄဝႃႈ ၽီသွင်ၼႃႈၽႃႉသွင်ၶူမ်းၼႆၼၼ်ႉ ထုၵ်ႇလီၵႄႈလိတ်ႈ ၸီႉၸႅင်ႈၸိူင်ႉႁိုဝ်။ မိူဝ်ႈလဵဝ် ဢမ်ႇႁၼ်လႆႈႁၼ်လႆႈယိၼ်းၵၼ် တူင်ႉၼိုင်သင် SDU ၵမ်ႈၼမ် ဢၼ်လႆႈႁူႉယိၼ်းတၼ်းၶိုတ်းၵၼ်ၵေႃႇတင်ႈ လႄႈ လွင်ႈတူင်ႉၼိုင် SDU မႃးမိူဝ်ႈ 20 ပီပၢႆပူၼ်ႉၼၼ်ႉ တေၶႂ်ႈတွင်ႈထၢမ်ယူႇ ၽွင်းၼင်ႇၼႆ SDU ၼႆႉပဵၼ်ၸုမ်းလႂ် မီးယူႇတီႈလႂ် ပႃးၽႂ်လၢႆလၢႆ ယိူင်းဢၢၼ်းတႃႇသင်သေ ၵေႃႇတင်ႈမႃး မိူဝ်ႈလဵဝ်ႁၢႆၵႂႃႇတၢင်းလႂ် ဝႃႈလႃႈၵေႃႈ ယႃႉလႅဝ်ပႅတ်ႈယဝ်ႉၼႄ မီးၵူၼ်းၶႂ်ႈတွင်ႈထၢမ်ယူႇတင်းၼမ်။ ပေႃးတေၶႂ်ႈၶိုၼ်းပိုၼ်းဢွၼ်ႇတွင်ႈၼိုင် SDU ၼႆၸိုင် ဝၢႆးသေ ၶုၼ်သႃႇဢွၼ်ဢဝ်တပ်ႉသိုၵ်းမိူင်းတႆး MTA ဝၢင်းၶိူင်ႈ ၶုပ်ႉယွမ်းၵွမ်ႈႁူဝ်ၼွမ်းၸူး သိုၵ်းမၢၼ်ႈၶွၵ်ႈမိူင်း မိူဝ်ႈပီ 1996 ယဝ်ႉၼၼ်ႉ ဝၢႆးလင်ၸုမ်းသိုၵ်း ၵိုတ်းသိုၵ်း SSA ပွတ်းႁွင်ႇ တင်း SSNA ၸုမ်းၸဝ်ႈၵၢၼ်းယွတ်ႈၶဝ် ႁဵတ်းတႅဝ်းႁူမ်ႈ ၾရွၼ်ႉ ႁူမ်ႈၵၼ် ပူၵ်းတင်ႈမုၵ်ႉၸုမ်းငၢမ်းယဵၼ်ၸိုင်ႈတႆး SSPC မိူဝ်ႈဝၼ်းတီႈ 23 လိူၼ်ထူၼ်ႈ 1 ပီ 1996 ယဝ်ႉ။ ဝၢႆးသေ SSPP တင်းၸုမ်းႁူဝ်သိူဝ်ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁူမ်ႈၵၼ်ၶွတ်ႇၽွတ်ႈၵေႃႇၵပ်းသၢၼ် SSCC ၼႂ်းဝၼ်းတီႈ 25 လိူၼ်ၸၼ်ႇၼဝႃႇရီႇ ပီ 1997 လႅၵ်ႈလၢႆႈၸိုဝ်ႈပဵၼ်ၵေႃႁူမ်ႈသၢင်ႈ JAC မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 1998 ယဝ်ႉ ဢၼ်ပဵၼ်တႆးၼွၵ်ႈမိူင်းၶဝ်ၵေႃႈ ၶဝ်ႈႁႃဢုပ်ႇၵုမ်ၵၼ် ၵေႃႇတင်ႈႁူမ်ႈတုမ်တီႇမူဝ်ႇၶရေႇသီႇၸိုင်ႈတႆး SDU မိူဝ်ႈဝၼ်းထီႉ 16 လိူၼ်ထူၼ်ႈ 11 ပီ 1996။ တႆးၼွၵ်ႈမိူင်းပူၼ်ႉပၢင်ႇလၢႆ သၢမ်သီႇၸုမ်းၼၼ်ႉ မီးမိူၼ်ၼင်ႇ မုၵ်ႉၸုမ်းလူင်ၸိုင်ႈတႆး SSO ဢၼ်ၸဝ်ႈသႅင်သိုၵ်း ၶုၼ်ၸႃႇၼု ဢွၼ်ႁူဝ်၊ ၸုမ်းၶိူဝ်းတႆးၽွမ်ႉႁူမ်ႈၶိူဝ်းတႆးသႃမၵ်ႉၶီး မိူင်းၵွၵ်ႇ ဢၼ်ၸၢႆးထုၼ်း ဢွၼ်ႁူဝ်၊ ၸုမ်းတႆးပူၼ်ႉပၢင်ႇလၢႆ မိူင်းဝၼ်းတူၵ်း ဢၼ်ၸဝ်ႈၸၢင်ႉယွင်ႁူၺ်ႈ ၸၢႆးဝၼ်းသႂ်ၶဝ် ဢွၼ်ႁူဝ်၊ ၸုမ်း NGO တႆးၸိူဝ်းႁဵတ်းၵၢၼ်ၶၢဝ်ႇ ၸုမ်းလွင်ႈသုၼ်ႇလႆႈၵူၼ်းၸိုင်ႈတႆး ၸုမ်းၶၢဝ်ႇၽူႈတွႆႇႁွၵ်ႈ HSAN ဢၼ်ၸဝ်ႈၶိုၼ်းသႂ် ဢွၼ်ႁူဝ်၊ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး HSRF ၸိူဝ်းၼႆႉ။ လိုၼ်းလင်သုတ်း ႁူဝ်ပဝ်ႈလူင်ႁူမ်ႈတုမ်တီႇမူဝ်ႇၶရေႇသီႇၸိုင်ႈတႆး SDU ၼၼ်ႉ ၸဝ်ႈသိူဝ်ႁူမ်ႇမိူင်းပွၼ် လုၵ်ႈၸၢႆးၸဝ်ႈၸၢမ်ႇထုၼ်း ၸဝ်ႈၾႃႉမိူင်းပွၼ် ပဵၼ်ႁူဝ်ပဝ်ႈ၊ ၸၢႆးဝၼ်းသႂ် ပဵၼ်ၽူႈၼမ်း ၼႂ်းၶဝ်ၸဝ်ႈမီးယူႇတီႈမိူင်းၼွၵ်ႈၼင်ႇၵၼ်။ ၸဝ်ႈသႅင်သိုၵ်းပဵၼ် EC လႄႈ ၽူႈၶၢၼ်ပၢၵ်ႇ spokesman၊ ၸဝ်ႈၸၢင်ႉယွင်ႁူၺ်ႈ ပဵၼ်တီႈၵိုၵ်းၵုမ်လႄႈ မိူၼ်တင်းၽူႈၼမ်းၼႃႈၵေႃႈဝႃႈလႆႈ။ ၵူၺ်းၵႃႈ မိူဝ်ႈလဵဝ် ၸဝ်ႈသႅင်သိုၵ်း မုၵ်ႉၸုမ်းလူင်ၸိုင်ႈတႆး SSO ၸဝ်ႈၸၢင်ႉယွင်ႁူၺ်ႈ ၸၢႆးထုၼ်း ၸုမ်းၶိူဝ်းတႆးၽွမ်ႉႁူမ်ႈၶိူဝ်းတႆးသႃမၵ်ႉၶီးမိူင်းၵွၵ်ႇ ၶဝ်ၸဝ်ႈၸိူဝ်းၼႆႉ လႆႈလပ်းတႃလိုမ်းမိူင်းၵႂႃႇယဝ်ႉ။ ၸိူင်ႉႁိုဝ်ၵေႃႈလီ ၸွမ်းၼင်ႇၶေႃႈတႅပ်းတတ်း မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2098 ၼၼ်ႉသေ လႆႈမၵ်းမၼ်ႈပိူင်ပိုင်း SDU ဢၼ်ႁူဝ်ပဝ်ႈၸဝ်ႈသိူဝ်ႁူမ်ႇၶဵၼ်တႅမ်ႈမႃးပၼ် ႁပ်ႉတုင်းဢဝ်လၵ်းၼမ်းႁူၵ်းၶေႃႈ ၽွမ်ႉႁူမ်ႈၽဵင်ႇပဵၼ်သုၼ်ႇလႆႈတႅပ်းတတ်းတူဝ်ၵဝ်ႇ တီႇမူဝ်ႇၶရေႇသီႇ ၵူတ်းမၢႆ ဢုပတေႇ ၽွင်းငမ်း ၵတ်းယဵၼ်ႁူမ်ႇလူမ်ႈ ပေႃႇလသီႇပိူင်ၵၢၼ် တွၼ်ႈတႃႇတူင်ႉၼိုင်ႁဵတ်းသၢင်ႈၸမ်ႉ ႁူမ်ႈမိုဝ်းၵၼ်တင်းၵူႈမူႇၵူႈၸုမ်းသေ သၢၼ်ၶတ်းဢဝ် လၢႆးပေႉၸုမ်း ၸဝ်ႈဢမ်ႇၼၢတ်ႈသိုၵ်းမၢၼ်ႈ ၵူႈသိုပ်ႇသိုပ်ႇ ႁူမ်ႈမိုဝ်းၵၼ်တင်းၵူႈၸၢဝ်းၶိူဝ်း ႁႂ်ႈပေႃးမီးမႃးသုၼ်ႇလႆႈတႅပ်းတတ်းတၢင်းတူဝ်ၵဝ်ႇ ႁူမ်ႈမိုဝ်းၵၼ်တင်းၶွပ်ႇတူင်ႇဝူင်းၵူၼ်း ၵႄႈလိတ်ႈပၼ်ႁႃယႃႈမဝ်းၵမ် ၼႂ်းၸိုင်ႈတႆး ဝႃႈဝႆႉၼင်ႇၼႆ။ ပႂ်ႉသိုပ်ႇပၼ်ႁႅင်းထႅင်ႈတွၼ်ႈသွင်။ ၽိုၼ်ဢိင် Shan News Organizations။